မိူဝ်ႈၼႆႉ ၶႃႈတေမႃးသႂ်ႇ တူဝ်ပႄႇၽႃႇသႃႇ ၼႂ်းၶွမ်းၼႆၶႃႈၼေႃႈ၊ ၼႂ်းၶွမ်းၶႃႈ ၼႂ်းဢိၼ်ႇထႃႇၼႅတ်ႉၶႃႈ။ တေႃႈလဵဝ်ၼႆႉ ဢၼ်ၶႃႈႁဵတ်းၼႆႉ မၼ်းတေပဵၼ် ဢၼ်ၶႃႈဢၼ်ႁဵတ်းပိတ်ႉၶွႆး ဢႅပ်ႉငိုၼ်းၶႃႈၼၼ်ႉၶႃႈ၊ ဝႃႈမၼ်းပဵၼ်ၽႃႇသႃႇဢင်းၵိတ်ႉဝႆႉ။ မၢင် ၶႃႈဢမ်ႇပေႃးလူင်ႉလႅၼ်ႇဢင်းၵိတ်ႉတႄႉတႄႉၶႃႈၼေႃႈ၊ မၢင်မဵဝ်းၵေႃႈႁူႉ မၢင်မဵဝ်းၵေႃႈဢမ်ႇႁူႉၼႆ ၶႃႈဢမ်ႇၶႂ်ႈပႄႇၼႃႈမၼ်းၶႃႈၼႃႈ။ ၵေႃႈၶႂ်ႈပႄႇၼႃႈမၼ်းၼႆ ဢၼ်ၼႃႈသုတ်း ႁဝ်းၶႃႈ ဝႃႈ ဢၼ်ၶႃႈၸႂ်ႉၼႆႉ ဝႃႈတီႈလႂ်ၵေႃႈယဝ်ႉၶႃႈၼေႃႈ၊ ဝႃႈၼႃႈဝႅပ်ႉသၢႆႉလႂ်ၵေႃႈယဝ်ႉ ႁဝ်းၶႃႈ ၼင်ႇႁိုဝ်တေမီးတူဝ်ပႄႇဝၼ်းမၼ်းလႆႈၼၼ်ႉၼႆ ႁဝ်းၶႃႈ ၶဝ်ႈတၢင်းၸဵင်ႇၼႃႈၶႃႈၼေႃႈ၊ 3 မဵတ်ႉ ဢၼ်ပဵၼ်တူဝ်ပဵၼ် 3 မဵတ်ႉၼႃႈၶႃႈ။ ပႆယဝ်ႉၵေႃႈ ႁဝ်းၶႃႈ ၶဝ်ႈမႃးၼႂ်းၶႃႈၼေႃႈ၊ မေႃးထူးၼႃႈၶႃႈၼေႃႈ၊ တူဝ်ၼႆႉ ယဝ်ႉႁဝ်းၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ၊ ထႅဝ်သီႇၼႃႈၶႃႈ။ ႁဝ်းၶႃႈတေဢဝ်တူဝ်ပႄႇၽႃႇသႃႇမႃးၸႂ်ႉၼႆၶႃႈၼေႃႈ။ မႃးလႄႈ ၼႂ်းႁိမ်းၸဵင်ႇၼႆႉ မၼ်းမီးၶႃႈၼေႃႈ၊ တူဝ်ပႄႇၽႃႇသႃႇ ႁဝ်းၶႃႈတေမႃးသႂ်ႇႁိမ်းၸဵင်ႇၼႃႈၶႃႈ။ ပႆၵမ်းၶႃႈ ၼႅတ်ႉထိုင်ဢိတ်းၶႃႈ။ ပေႃးယဝ်ႉ ပေႃးၶိုၼ်ႈမႃးၼႆ ႁဝ်းၶႃႈၼဵၵ်းၸဵင်ႇၼႆၶႃႈၼေႃႈ၊ ႁိၼ်သၢမ်ၶိတ်ႇၼႆႉ ၵမ်း ယဝ်ႉႁဝ်းၶႃႈၼဵၵ်းတၢင်းတႂ်ႈၼႆၶႃႈ Open Chrome Web Store ၶႃႈၼေႃႈ။ ပႆၵမ်းၶႃႈ။ ၼႅတ်ႉထိုင် ဢေႃႈၶႃႈ။ တီႈၼႆႈၼႆႉ ပေႃးႁဝ်းၶႃႈမီးၶီးပွတ်ႉထႆးၵေႃႈ ဢဝ်ၶီးပွတ်ႉထႆးတႅမ်ႈလႆႈၶႃႈၼႃႈ၊ မီးၶီးပွတ်ႉဢင်းၵိတ်ႉၵေႃႈ ဢဝ်ၶီးပွတ်ႉဢင်းၵိတ်ႉတႅမ်ႈလႆႈယူႇၶႃႈ။ ႁဝ်းၶႃႈၶူၼ်ႉႁႃတူဝ်ပႄႇၽႃႇသႃႇၼေႃႈ၊ ၶႃႈတေတႅမ်ႈၽၢႆႇထႆးလႆႈ၊ ၸႂ်ႉၶီးပွတ်ႉၽၢႆႇထႆးႁႃတူၺ်းၶႃႈၼေႃႈ။ တူဝ်ပႄႇၽႃႇသႃႇမၼ်းဢွၵ်ႇမႃး တႅမ်ႈတူၺ်းၽၢႆႇဢင်းၵိတ်ႉၶႃႈ။ ဢေႃႈ ၶိုၼ်ႈမႃး ၶိုၼ်ႈမႃး ၼႆၶႃႈၼေႃႈ။ ပေႃးၶႃႈတေၶူၼ်ႉႁႃၼႃႇၶႃႈ တႅမ်ႈဢဝ်ၸိုဝ်ႈၼႃႇၶႃႈၼေႃႈ၊ တႅမ်ႈဢဝ် ၵူးၵိူဝ်ႇ ဢၼ်ဢီႈသင်ၼႃႇ ဢၼ်ပဵၼ်တူဝ်ပႄႇၼႆႉ ၶႃႈ ၶႃႈၶိုၼ်ႈမႃးတဵၵ်းၶိုၼ်းၼႆၶႃႈ Add to ၶိုၼ်ႈၼႃႇ ဢဝ်ၶိုၼ်ႈမႃးတဵၵ်းသႂ်ႇၶိုၼ်းၼႆ ပႂ်ႉၵမ်း ဢေႃႈၶႃႈ။ ပေႃးလႅဝ်ၵေႃႈ ဢႅတ်ႉ ပႂ်ႉၵမ်းၶႃႈ မၼ်းတိုၵ်ႉလူတ်ႇယူႇ။ ဢေႃႈ လႆႈဢွၵ်ႇၵၼ်ၼႃႇႁႃႉ။ ပေႃးၵႃႈၼႆႉ ၶဵဝ်ၼႆၵေႃႈ လႆႈၶႃႈၼႆႉ မၼ်းတေၶိုၼ်ႈမႃးၵႃႈၼႆႉၶႃႈၼေႃႈ။ တူဝ်ပႄႇၽႃႇသႃႇ တေၶိုၼ်ႈမႃးၵႃႈၼႆႉ ႁဝ်းၶႃႈၸႂ်ႉလႆႈၶႃႈ ၵမ်းၼႆႉ။ ၵမ်းၼႆႉၼႃႇ ၼႃႇ ဢၼ်ႁဝ်းၶႃႈၼႃႇ ႁဝ်းၶိုၼ်းဢွၵ်ႇပႅတ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မၼ်းပဵၼ်ၽႃႇသႃႇဢင်းၵိတ်ႉဝႆႉၶႃႈၼေႃႈ ၼႃႇၼႃႇ ၶႃႈတေမႃးပႄႇ တူဝ်ၸွႆႈပႄႇၶႃႈၼေႃႈ။ ၶႃႈတေႁႂ်ႈပဵၼ်ပႄႇပဵၼ်ၽႃႇသႃႇထႆးၶႃႈၼေႃႈ။ ၶူၼ်ႉႁႃတူၺ်းၵၼ်ၼႃႇ တေမီးၶႃႈႁဝ်းၶႃႈ။ ၽႃႇသႃႇမၢၼ်ႈၵေႃႈမီးၶႃႈၼေႃႈ။ မျၢၼ်ႇမႃႇၼႃႇၶႃႈ မၼ်းၵေႃႈၶႃႈ ပိၼ်ႇပဵၼ်ၽႃႇသႃႇမၢၼ်ႈၵေႃႈလႆႈ။ မၼ်းတိုၵ်ႉပႄႇၶႃႈၼႃႇ။ ႁဝ်းၶႃႈၶိုၼ်ႈမႃးလိူၵ်ႈၵၼ်ၼႃႇ ႁဝ်းၶႃႈၶႂ်ႈပႄႇပဵၼ်ၽႃႇသႃႇ ႁဝ်းၸၢမ်းပႄႇတူၺ်းၽႃႇသႃႇမၢၼ်ႈၶႃႈၼေႃႈ။ ဢေႃႈ လႆႈၶႃႈ။ ပႄႇပဵၼ်ၽႃႇသႃႇမၢၼ်ႈၵေႃႈလႆႈၶႃႈၼေႃႈ။ ယဝ်ႉ ပႄႇပဵၼ်ၽႃႇသႃႇထႆးၶႃႈၼေႃႈ။ ပႆၵမ်းၶႃႈၼေႃႈ။ ဢေႃႈ ၼႆႉပႄႇပဵၼ်ၽႃႇသႃႇထႆးၵေႃႈလႆႈ။ တႄႇဝႃႈ ၽႃႇသႃႇတႆးတႄႉ ဢမ်ႇပႆႇမီးၶႃႈၼႃႇ။ ၽႃႇသႃႇတႆးတႄႉ ဢမ်ႇပႆႇမီးၶႃႈ။ လူင်းလႅၼ်ၽႃႇသႃႇလႂ်ၵေႃႈ ႁဝ်းၶႃႈၸႂ်ႉလႆႈၶႃႈၼေႃႈ။ ၶႃႈတေၸႂ်ႉပဵၼ်ၽႃႇသႃႇထႆးဢဝ်ၼႆၶႃႈ။ သင်ဝႃႈ ၸိူဝ်းဢၼ်ယူႇမိူင်းမၢၼ်ႈ မေႃၽႃႇသႃႇမၢၼ်ႈၼႆၵေႃႈ ၸႂ်ႉလူင်းလႅၼ်ၽၢႆႇၽႃႇသႃႇမၢၼ်ႈ ၵမ်ႈၼမ်ၼႆၵေႃႈ ၸႂ်ႉၽႃႇသႃႇမၢၼ်ႈလႆႈၶႃႈ။ လူင်းလႅၼ်ၽၢႆႇဢင်းၵိတ်ႉၼႆၵေႃႈ ၸႂ်ႉဢင်းၵိတ်ႉၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။